ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေဢွၼ်ပီႈၼွင်ႉၶဝ် မႃးတူၺ်းလၢႆးတွၼ်ၼေႃႇၶႃႈၼေႃႈ၊ လၢႆးၵွပ်ႈၼေႃႇ ၼေႃႇတူၼ်ႈမႆႉၶႃႈ၊ တူၼ်ႈမႆႉ ၽၢႆႇထႆးၶဝ်ႁွင်ႉဝႃႈ ဢိၼ်းထၽလမ်ႇၼႆႉၶႃႈၼေႃႈ။ တႆးႁဝ်းဢမ်ႇႁူႉၶႃႈၼေႃႈ၊ တေႁွင်ႉၸိုဝ်ႈႁွင်ႉတႄႉ။ ဢၼ်ၵဝ်ၶႃႈ တေၵွပ်ႈၼႆႉ ႁဝ်းၶႃႈႁဵတ်းလွင်ႈမူတ်းသႂ် တီႈၼေႃႇမၼ်းၵွၼ်ႇၶႃႈၼေႃႈ။ ဢဝ်မိတ်ႈၶိတ်ႇလႅတ်ႇၵၢပ်ႇမၼ်းတၢင်းၼွၵ်ႈၼႃႇ။ ဢၼ်ၼႆႉတေဢွၵ်ႇမႃးၼေႃႇၼၼ်ႉၼႆႉလႆႈၶႃႈ။ ၵေႃႈမိူၼ်ၼင်ႇလၢႆးႁဝ်းၵွပ်ႈမၢၵ်ႇၽႃႈ မၢၵ်ႇၶင် မၢၵ်ႇၽူး ဝႃႈၵွပ်ႈတူၼ်ႈမႆႉ တင်းၼမ်တင်းလၢႆၶႃႈၼေႃႈ၊ မိူၼ်ၵၼ်ၼႆၶႃႈ။ ၶႃႈ ၶဝ်ႈမႃးတူၺ်းၶႃႈ။ တီႈၵွပ်ႈၼၼ်ႉ မီးၵၢင်လၢႆၶႃႈၼေႃႈ။ မီးတႄႉၵၢင်မၢၵ်ႇပဝ်ႉၶႃႈ၊ ယႂ်ႇမၢၵ်ႇပဝ်ႉ တေတင်းၼမ်ဝႆႉ တေၼမ်ယႃဝႆႉၶႃႈၼေႃႈ။ လႄႈၵေႃႈ တေမီးၸိူၵ်ႈမတ်ႉၼိုင်ႈၶႃႈ တႃမတ်ႉၼိုင်ႈၶႃႈၼေႃႈ။ ဢဝ်ၶႃႈ မႃးတူၺ်းတူၺ်းမၼ်းၶႃႈ လၢႆးၵွပ်ႈၼႆႉၶႃႈ။ ဢဝ်မိတ်ႈၸႅၵ်ႇႁႂ်ႈၼႆၶႃႈၼေႃႈ။ သႂ်ႇပႃးတင်းထူင်ၼႆႉၶႃႈ။ ဢဝ်သႂ်ႇ ၶၢဝ်ႇမၼ်းလူင်းၶႃႈၼႆႉၼႃႇ။ လူမ်ႉဝႆႉၵေႃႈ ၵၼ်ႇဢီႈၼႆႉ ႁိုဝ်ၼႃႇ။ သႂ်ႇၼႆႉၵူၺ်း။ ၸႂ်ႈ။ ဢဝ်ၼႆႉၶႃႈ ၶႅမ်ႉလႅပ်ႈဝႆႉၶႃႈၼေႃႈ။ ၵေႃႈဢဝ်ၸိူၵ်ႈမတ်ႉ မတ်ႉ ဢဝ်ၼႆႉၶႃႈ ဢဝ်သီၶၢတ်ႇ လႄႈၵေႃႈလႆႈပဵၼ်ၽၢင်မႃးၼႆၶႃႈၼေႃႈ။ ပဵၼ်ယဝ်ႉၶႃႈ ၶၢတ်ႇၸၼ်ႉတႄႉ ပဵၼ်မီးထူင်ၶူဝ် မႃးႁေႃႇထႅင်ႈၸၼ်ႉၶႃႈ။ ဢေႃႈၶႃႈ ၼႆႉၶႃႈၼႆႉ ဢဝ်ထူင်ၶူဝ်တၢင်းၼွၵ်ႈၶႃႈၼေႃႈ။ ယႃႇပေႁႂ်ႈမၼ်းလႆႈသႅင်လႅတ်ႇၵျၢမ်း ၵူဝ်ႁၵ်းမၼ်းဢွၵ်ႇၶႃႈၼႆႉ။ ၼႆႉၶႃႈၼႆႉ ၶႃႈ လႆႈပဵၼ်လၢႆးတွၼ်ၼေႃႇ လၢႆးၵွပ်ႈၼေႃႇၶႃႈၼေႃႈ။ ၵွပ်ႈၼေႃႇတူၼ်ႈမႆႉၶႃႈ။ ၼႆႉၶႃႈ ၼႆႉပဵၼ် တေပဵၼ်ၼေႃႇၶႃႈၼႃႇ။ ဢေႃႈၶႃႈ ၵေႃႈၸိူဝ်းပီႈၼွင်ႉၶဝ်သူၼ်ၸႂ်ၼႆၵေႃႈ ၸၢမ်းၵႂႃႇၵွပ်ႈတူၺ်းၶႃႈၼေႃႈ။ မီး ၼၼ်ႉၼႃႇ မီး တေမီး မၢၵ်ႇပၢဝ်ႉၶႃႈၼေႃႈ၊ ယိူဝ်ႇမၢၵ်ႇပၢဝ်ႉ ၸေႈၼမ်ႉယႃ ၸေႈၼမ်ႉလိပ်းဝႆႉၶႃႈၼေႃႈ၊ သႂ်ႇလဝ်ႈယႃ ယႃၼၼ်ႉတေသႂ်ႇ ၸိူင်ႉဝႃႈယႃ ယႃႇပေႁႂ်ႈမၼ်းမီးၸိူဝ်ႉရႃးၼႆၶႃႈၼေႃႈ။ မၼ်းတေပဵၼ်လၢႆးၶႃႈၼေႃႈ၊ ဢၼ်ၼႆႉတေဢွၵ်ႇႁၢၵ်ႈမႃးၶႅမ်ႉၶႅမ်ႉၶႃႈ။ ၵေႃႈမီးၶႃႈ။